လၵ်းၶၼႃႇ ၽိုၵ်းပိုၵ်ႉၽႄႈတိူၼ်း ဢိၼ်ႇတရေႇ ၸၼ်ႉၶိုၵ်ႉတွၼ်း ၼႂ်းဢရိယဝိၼႆး။ ဢႃႇၼၼ်ႇတႃႇဢိူၺ်း၊ လၢႆးၽိုၵ်းပိုၵ်ႉၽႄႈတိူၼ်း ဢိၼ်ႇတရေႇ ၸၼ်ႉၶိုၵ်ႉတွၼ်း တီႈၼႂ်းဢရိယဝိၼႆးၼႆႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ။ ဢႃႇၼၼ်ႇတႃႇဢိူၺ်း၊ ၸဝ်ႈရႁၢၼ်း တီႈၼႂ်းသႃႇသၼႃႇၼႆႉ မိူဝ်ႈလႆႈဢဝ်မၢၵ်ႇတႃသေႁၼ်ႁၢင်ႈၼၼ်ႉ ၸၢင်ႈမီးလွင်ႈႁၢၼ်ႉၸႂ်ၸွမ်း၊ လွင်ႈဢမ်ႇႁၢၼ်ႉၸႂ်ၸွမ်း၊ လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ၵိူတ်ႇၶိုၼ်ႈမႃးၼၼ်ႉယဝ်ႉ။ မၼ်းၸဝ်ႈႁူႉၸႅင်ႈလႅင်းၼင်ႇၼႆဝႃႈ ႁဝ်းမီးလွင်ႈႁၢၼ်ႉၸႂ်ၸွမ်း၊ မီးလွင်ႈဢမ်ႇႁၢၼ်ႉၸႂ်ၸွမ်း၊ မီးလွင်ႈႁၢၼ်ႉၸႂ်လႄႈ လွင်ႈဢမ်ႇႁၢၼ်ႉၸႂ်ၸွမ်းယဝ်ႉၼေႃ။ လွင်ႈႁၢၼ်ႉၸႂ်ၸွမ်း တႄႇၵႂႃႇၸိူဝ်းၼႆႉၼၼ်ႉ တီႈတႄႉမၼ်းပဵၼ်ၶွင်ဢၼ်လႆႈၶၢမ်ႇတၢင်းပွင်သၢင်ႈႁၢင်ႈၶိူင်ႈသေ ၵိူတ်ႇပဵၼ်မီးမႃးၵူၺ်းၼေႃ။ ပဵၼ်ၶွင်ၸႃးၵႅမ်ႇ ပဵၼ်ၶွင်ဢၼ်ၼိုင်ႈလႄႈဢၼ်ၼိုင်ႈ ၶဵင်ႇဢိင်ပိုင်ႈၵၼ်သေ ၵိူတ်ႇပဵၼ်မီးမႃးၵူၺ်း။ ယင်းမီးၶွင်ဢၼ်ၶျေႃးသေ ၶိုၵ်ႉၶႅမ်ႉ ၼိမ်ယဵၼ်လိူဝ်ၼႆႉ ဢၼ်ပဵၼ်ဢုပဵၵ်ႉၶႃႇၼၼ်ႉယဝ်ႉ။ မိူဝ်ႈမၼ်းၸဝ်ႈႁူႉၸႅင်ႈၼင်ႇၼႆဝႃႈ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း၊ လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ဢၼ်ၵိူတ်ႇၶိုၼ်ႈပဵၼ်မီးမႃးယဝ်ႉၼၼ်ႉ လပ်းမွတ်ႇၵႂႃႇသေ ဢၼ်ပဵၼ်ဢုပဵၵ်ႉၶႃႇ ယင်းတိုၵ်ႉသဝ်းယူႇ။ တႅၵ်ႈမိူၼ်ၼင်ႇၵူၼ်းတႃလီ ၽႅပ်ႉတႃၼင်ႇၼၼ် ၸိူင်ႉႁိုဝ်ၵေႃႈ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း၊ လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ဢၼ်ၵိူတ်ႇၶိုၼ်ႈပဵၼ်မီးမႃး တီႈၸဝ်ႈရႁၢၼ်းသေၸဝ်ႈၸဝ်ႈၼၼ်ႉၵေႃႈ တေႃႇၸိူင်ႉၼၼ်ၼင်ႇၵဝ်ႇယဝ်ႉ။ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း၊ လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်းၸိူဝ်းၼၼ်ႉ လပ်းမွတ်ႇလႆႈလႅတ်းဝႆးၽႂ်းၶၼ် ၼင်ႇဝႃႈ ဢမ်ႇယၢပ်ႇဢမ်ႇယဵၼ်းသင်သေ ဢၼ်ပဵၼ်ဢုပဵၵ်ႉၶႃႇ ယင်းတိုၵ်ႉသဝ်းယူႇၼၼ်ႉယဝ်ႉ။ ဢႃႇၼၼ်ႇတႃႇဢိူၺ်း၊ ၼႆႉယဝ်ႉႁွင်ႉဝႃႈ လၢႆးၽိုၵ်းပိုၵ်ႉၽႄႈတိူၼ်း ဢိၼ်ႇတရေႇ ၸၼ်ႉၶိုၵ်ႉတွၼ်း တီႈၼႂ်းဢရိယဝိၼႆးၼႆႉ။ ၼႂ်းၶေႃႈမိူဝ်ႈဢၼ်ဢဝ်မၢၵ်ႇတႃသေႁၼ်ႁၢင်ႈသေ ၽိုၵ်းပိုၵ်ႉၽႄႈတိူၼ်း ဢၼ်ဝႃႈၼၼ်ႉယဝ်ႉ။ တီႈၼႂ်းၶေႃႈဢဝ်ႁူသေထွမ်ႇငိၼ်းသေၼၼ်ႉ ဢဝ်ပိူင်တႅၵ်ႈ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း လွင်ႈႁၢၼ်ႉၸႂ်ၸွမ်းလႄႈ ဢမ်ႇႁၢၼ်ႉၸႂ်ၸွမ်း လပ်းမွတ်ႇၵႂႃႇ လႆႈလႅတ်းဝႆးၽႂ်းၶၼ် မိူၼ်ၼင်ႇၸူဝ်ႈၵူၼ်းလႅတ်းၼိဝ်ႉမိုဝ်းသေ ႁေႃးလၢတ်ႈၼႄ။ တီႈၼႂ်းၶေႃႈဢဝ်ၶူႈၼင်သေ ၼူမ်ယိၼ်းဢၢႆသႅဝ်ၼၼ်ႉ ဢဝ်ပိူင်တႅၵ်ႈ ဝႂ်မေႃဢၼ်ၵိူင်းၸႂ်ႉသေ ၵိင်ႈတူၵ်းၼၼ်ႉသေ ႁေႃးလၢတ်ႈၼႄ။ တီႈၼႂ်းၶေႃႈဢဝ်လိၼ်ႉသေ ၸိမ်းၼမ်ႉလႅမ်ႉၼၼ်ႉ ဢဝ်ပိူင်တႅၵ်ႈ မိူၼ်ၸူဝ်ႈၵူၼ်းၶၵ်ႉၶီႈတိူဝ်ႇ ဝႆႉပႂ်ႉလိၼ်ႉတေထူမ်ႇလူင်းပႅတ်ႈၼၼ်ႉသေ ႁေႃးလၢတ်ႈၼႄ။ တီႈၼႂ်းၶေႃႈဢဝ်တူဝ်သေ ထိတိူဝ်ႉႁပ်ႉႁူႉ ဢႃႇရူမ်ႇတင်းတူဝ်ၼၼ်ႉ ဢဝ်ပိူင်တႅၵ်ႈ မိူၼ်ၸူဝ်ႈၵူၼ်းငွၵ်းၶႅၼ်ၶဝ်ႈဢွၵ်ႇၼၼ်ႉသေ ႁေႃးလၢတ်ႈၼႄ။ တီႈၼႂ်းၶေႃႈဢဝ်ၸႂ်သေ ထိတိူဝ်ႉႁပ်ႉႁူႉ ဢႃႇရူမ်ႇတင်းၸႂ် ဢဝ်ပိူင်တႅၵ်ႈ မိူၼ်ၸူဝ်ႈၵူၼ်းဢဝ်တွမ်ႇၼမ်ႉ ယွတ်ႇလူင်းသႂ်ႇၼိူဝ်မေႃႈၶၢင်လိူတ်ႇၼၼ်ႉသေယဝ်ႉၵေႃႈ ႁေႃးၼႄၶႃႈ။ ဢႃႇၼၼ်ႇတႃႇဢိူၺ်း၊ လွင်ႈတိုဝ်းၵမ်ႁဵတ်းၸွမ်း ဢၼ်လူဝ်ႇလႆႈၽိုၵ်းပိုၵ်ႉတိုဝ်းၵမ်ႁဵတ်းၸွမ်း ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ။ ဢႃႇၼၼ်ႇတႃႇဢိူၺ်း၊ ၸဝ်ႈရႁၢၼ်းတီႈၼႂ်းသႃႇသၼႃႇၼႆႉ မိူဝ်ႈလႆႈဢဝ်မၢၵ်ႇတႃသေႁၼ်ႁၢင်ႈၼၼ်ႉ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ၸၢင်ႈၵိူတ်ႇၶိုၼ်ႈမႃးၼၼ်ႉယဝ်ႉ။ ၵွပ်ႈဢဝ်မၢၵ်ႇတႃသေႁၼ်ႁၢင်ႈလႄႈ ပေႃးဝႃႈမၼ်းၸဝ်ႈ ယိၼ်းလီဢူၵ်းဢၢႆတေႃႇ ယိၼ်းလီမိူဝ်ႇၸၢၼ်ႈတေႃႇ ယိၼ်းလီႁၢင်ႈတေႃႇ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ၸိူဝ်းၼၼ်ႉၸိုင် မိူဝ်ႈလႆႈဢဝ်ႁူသေငိၼ်းသဵင် မိူဝ်ႈလႆႈဢဝ်ၶူႈၼင်သေ ၼူမ်ယိၼ်းဢၢႆသႅဝ် မိူဝ်ႈလႆႈဢဝ်လိၼ်ႉသေ ၸိမ်းလႅမ်ႉၼမ်ႉလႅမ်ႉ မိူဝ်ႈလႆႈဢဝ်တူဝ်သေ ထိတိူဝ်ႉႁပ်ႉႁူႉ လွင်ႈထိတိူဝ်ႉဢႃႇရူမ်ႇတင်းတူဝ် မိူဝ်ႈလႆႈဢဝ်ၸႂ်သေ ထိတိူဝ်ႉႁပ်ႉႁူႉ လွင်ႈထိတိူဝ်ႉဢႃႇရူမ်ႇတင်းၸႂ်ၼၼ်ႉ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ၸၢင်ႈၵိူတ်ႇၶိုၼ်ႈမႃးၼၼ်ႉယဝ်ႉ။ ၵွပ်ႈဢဝ်ၸႂ်သေ ထိတိူဝ်ႉႁပ်ႉႁူႉဢႃႇရူမ်ႇတင်းၸႂ်လႄႈ ပေႃးဝႃႈမၼ်းၸဝ်ႈ ယိၼ်းလီဢူၵ်းဢၢႆတေႃႇ ယိၼ်းလီမိူဝ်ႇၸၢၼ်ႈတေႃႇ ယိၼ်းလီႁၢင်ႈတေႃႇ လွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ၸိူဝ်းၼၼ်ႉၸိုင် ဢႃႇၼၼ်ႇတႃႇဢိူၺ်း ၼႆႉယဝ်ႉႁွင်ႉဝႃႈ လွင်ႈတိုဝ်းၵမ်ႁဵတ်းၸွမ်း ဢၼ်လူဝ်ႇလႆႈၽိုၵ်းပိုၵ်ႉတိုဝ်းၵမ်ႁဵတ်းၸွမ်း ဢၼ်ဝႃႈၼၼ်ႉယဝ်ႉ။ ဢႃႇၼၼ်ႇတႃႇဢိူၺ်း ဢရိယႃႇသႃႇဝၵ ဢၼ်လႆႈၽိုၵ်းပိုၵ်ႉၽႄႈတိူၼ်း ဢိၼ်ႇတရေႇၸၼ်ႉၶိုၵ်ႉတွၼ်းယဝ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ဢႃႇၼၼ်ႇတႃႇဢိူၺ်း ၸဝ်ႈရႁၢၼ်းတီႈၼႂ်းသႃႇသၼႃႇၼႆႉ မိူဝ်ႈလႆႈဢဝ်မၢၵ်ႇတႃသေ ႁၼ်ႁၢင်ႈၼၼ်ႉ ၸၢင်ႈမီးလွင်ႈႁၢၼ်ႉၸႂ်ၸွမ်း လွင်ႈဢမ်ႇႁၢၼ်ႉၸႂ်ၸွမ်း လွင်ႈႁၢၼ်ႉၸႂ်ၸွမ်းလႄႈ လွင်ႈဢမ်ႇႁၢၼ်ႉၸႂ်ၸွမ်း ၵိူတ်ႇၶိုၼ်ႈမႃးၼၼ်ႉယဝ်ႉ။ သင်ဝႃႈမၼ်းၸဝ်ႈမီးၵၢင်ၸႂ်ဝႃႈ တီႈၼႂ်းဢႃႇရူမ်ႇဢၼ်လီႁၢင်ႈၼႆႉ မၢတ်ႈမၢႆဝႃႈပဵၼ်ၶွင်ဢမ်ႇလီႁၢင်ႈၼႆသေ ၶႂ်ႈယူႇသဝ်းၵေႃႈ မၼ်းၸဝ်ႈၸၢင်ႈမၢတ်ႈမၢႆ ႁႂ်ႈႁၼ်ဢႃႇရူမ်ႇဢၼ်လီႁၢင်ႈၼၼ်ႉဝႃႈ ပဵၼ်ၶွင်ဢမ်ႇလီႁၢင်ႈၼႆသေ သဝ်းယူႇလႆႈ။ သင်မီးၵၢင်ၸႂ်ဝႃႈ တီႈၼႂ်းဢႃႇရူမ်ႇဢၼ်ဢမ်ႇႁၢင်ႈလီၼႆႉ မၢတ်ႈမၢႆဝႃႈပဵၼ်ၶွင်လီႁၢင်ႈၼႆသေ ၶႂ်ႈယူႇသဝ်းၵေႃႈ မၼ်းၸဝ်ႈၸၢင်ႈမၢတ်ႈမၢႆ ႁႂ်ႈႁၼ်ဢႃႇရူမ်ႇဢၼ်ဢမ်ႇလီႁၢင်ႈၼၼ်ႉဝႃႈ ပဵၼ်ၶွင်လီႁၢင်ႈၼႆသေ သဝ်းယူႇလႆႈ။ သင်မီးၵၢင်ၸႂ်ဝႃႈ တီႈၼႂ်းဢႃႇရူမ်ႇဢၼ်လီႁၢင်ႈၼႆႉလႄႈ ဢၼ်ဢမ်ႇႁၢင်ႈလီၼႆႉလႄႈ မၢတ်ႈမၢႆဝႃႈပဵၼ်ၶွင်ဢမ်ႇလီႁၢင်ႈၼႆသေ ၶႂ်ႈယူႇသဝ်းၵေႃႈ မၼ်းၸဝ်ႈၸၢင်ႈမၢတ်ႈမၢႆ ႁႂ်ႈႁၼ်ဢႃႇရူမ်ႇဢၼ်လီႁၢင်ႈၼၼ်ႉလႄႈ ဢၼ်ဢမ်ႇလီႁၢင်ႈၼၼ်ႉလႄႈ ဝႃႈပဵၼ်ၶွင်ဢမ်ႇလီႁၢင်ႈၼႆသေ ယူႇသဝ်းလႆႈ။ သင်မီးၵၢင်ၸႂ်ဝႃႈ တီႈၼႂ်းဢႃႇရူမ်ႇဢၼ်လီႁၢင်ႈၼႆႉလႄႈ ဢၼ်ဢမ်ႇလီႁၢင်ႈၼႆႉလႄႈ မၢတ်ႈမၢႆဝႃႈပဵၼ်ၶွင်လီႁၢင်ႈၼႆသေ ၶႂ်ႈယူႇသဝ်းၵေႃႈ မၼ်းၸဝ်ႈၸၢင်ႈမၢတ်ႈမၢႆ ႁႂ်ႈႁၼ်ဢႃႇရူမ်ႇဢၼ်လီႁၢင်ႈၼၼ်ႉလႄႈ ဢၼ်ဢမ်ႇလီႁၢင်ႈၼၼ်ႉလႄႈ ဝႃႈပဵၼ်ၶွင်လီႁၢင်ႈၼႆသေ သဝ်းယူႇလႆႈ။ သင်မီးၵၢင်ၸႂ်ဝႃႈ တီႈၼႂ်းဢႃႇရူမ်ႇဢၼ်လီႁၢင်ႈၼႆႉလႄႈ ဢၼ်ဢမ်ႇလီႁၢင်ႈၼႆႉလႄႈ ႁဝ်းငိူင်ႉဝႄႈပႅတ်ႈသေ မီးဢုပဵၵ်ႉၶႃႇ မီးသတိသမ်ႇပၸၺ်ႇၺယဝ်ႉသေ သဝ်းယူႇၼႆၵေႃႈ ၸၢင်ႈပဵၼ်ၽူႈမီးဢုပဵၵ်ႉၶႃႇ မီးသတိသမ်ႇပၸၺ်ႇၺ တီႈၼႂ်းဢႃႇရူမ်ႇဢၼ်လီႁၢင်ႈလႄႈ ဢမ်ႇလီႁၢင်ႈၼၼ်ႉသေ သဝ်းယူႇလႆႈၼၼ်ႉယဝ်ႉ။ ဢႃႇၼၼ်ႇတႃႇဢိူၺ်း ထႅင်ႈလွင်ႈၼိုင်ႈ ၸဝ်ႈရႁၢၼ်းတီႈၼႂ်းသႃႇသၼႃႇၼႆႉ မိူဝ်ႈလႆႈဢဝ်ႁူသေငိၼ်းသဵင် မိူဝ်ႈလႆႈဢဝ်ၶူႈၼင်သေၼူမ်ငိၼ်းဢၢႆသႅဝ် မိူဝ်ႈလႆႈဢဝ်လိၼ်ႉသေၸိမ်းလႅမ်ႉၼမ်ႉလႅမ်ႉ မိူဝ်ႈလႆႈဢဝ်တူဝ်သေထိတိူဝ်ႉႁပ်ႉႁူႉလွင်ႈထိတိူဝ်ႉဢႃႇရူမ်ႇတင်းတူဝ် ၶေႃႈၵႂၢမ်းသိုပ်ႇၵႂႃႇၼႆႉ မိူၼ်ဢၼ်သပ်းလႅင်းၼႄၶေႃႈ ဢၼ်ဢဝ်မၢၵ်ႇတႃသေ ႁၼ်ႁၢင်ႈပႃႈၼိူဝ်ၼႆႉ သဵင်ႈမူတ်းယူႇယဝ်ႉၶႃႈ။ ဢႃႇၼၼ်ႇတႃႇဢိူၺ်း ဢရိယႃႇသႃႇဝၵ ဢၼ်လႆႈၽိုၵ်းပိုၵ်ႉၽႄႈတိူၼ်း ဢိၼ်ႇတရေႇ ၸၼ်ႉၶိုၵ်ႉတွၼ်းယဝ်ႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼင်ႇၼႆၼၼ်ႉယဝ်ႉ။